ၶႃႈ ၸွမ်းၶႃႈမွင်းယူႇၼႂ်းၶမ်ႈဝၼ်းၸၼ် တိုၼ်းဝႃႈၼၢင်းၶႃႈပၢင်မႆႉလၢင်းလႅမ်မၢၼ်ႇတႅင်ႇ လႅင်ၸွႆႈႁၵ်ႉၶုၼ်ပီႈၸဵမ်မိူဝ်ႈၶၢဝ်းႁိုင်ၼေႃႈ။ ၶိတ်ႉတိယႃႇၵေႃႈ တေႃႇၼုမ်ႇႁၢင်ႈၶႅဝ်သႂ် ၸႂ်ၼွင်ႉယိင်းႁွႆႈပဝ်ႇယူႇၽႅင်ႁႅင်း။ သမ်ႉဝႃႈႁဵင်ပၢၵ်ႇၵမ်ႇၽၢင် ၶၢမ်ႇယၢၼ်ႁၵ်ႉၸွႆႈပႅင်း သႄႉပႆမွင်းဢၵျွင်း ၵၢမ်ႇသူလႄႈႁဝ်းႁူပ်ႉထူပ်းမႃးၵၼ်ၼႃႇ။ မဵတ်ႉတႃႇတီႈမၼ်ႈၵိုမ်းတႄႉသုတ်းသၼ်ႇ ဢၼ်ၼႆႉၼၢင်းၶႃႈ တၢင်ႇမွၵ်ႇၼႄပျေႃႇ။ ၸၢတ်ႈၼႆႉၵမ်းလႆႈသူပီႈၶမ်းသၢင်ႇၶၢဝ်ၶဵဝ် ပေႃးယဝ်ႉၼၢင်းၶႃႈတိုၼ်းဢမ်ႇဢၢၼ်းထႅင်ႈတၢင်းလႆႈၼေႃႈ။ ပုပ်ႉပိပၢပ်ႇမႆႉသၢင်ႇတႄႇၵၢင်ၵေႃႈ လႃႈၸိင်ႇဢွၼ်ႇယိင်းၼွင်ႉပႆႇၸႂ်ႈၵူၼ်းမေႃ ၶွင်ပိူဝ်ႈၼၢင်းၶဝ်ၸွင်ႇႁႃၽိုၵ်း။ ငၢႆးၼင်ႈဢႅၵ်ႇတၢင်ႇႁၢင်ႈထိူၼ်ႇ မိူင်မိူၼ်ၸၢႆးဝၢႆးမုင်ႈတေႃႇပႃႇၵႆထိုင် ၽိုၵ်းထိုင်ထႅင်ႈတူင်ႇၽိူင် ပီႈတေႃႇၼၢဝ်တေႃႇႁႂ်ႈပေႃးလႅဝ်ၼႆဢေႃႈ။ ၼႂ်းသမ်ႉၼင်ႇၽိင်ႈၵဝ်ႇထုင်းၵဝ်ႇ ၽဝ်ႇႁိုင်ပူၼ်ႉမႃး ၼၼ်ႉၶုၼ်ပုတ်ႈၶိုၼ်း သိုပ်ႇၸႂ်ႁႂ်ႈပေႃးၽႅဝ် ပၼ်လုၵ်ႈလၢၼ်ၸႃႉလိုၼ်း ႁႂ်ႈၶိုၼ်းသိုပ်ႇမေႃတႅၼ်း။ ပေႃးဢမ်ႇႁႂ်ႈမွတ်ႇဝွတ်ႈဝၢႆး ၵူႈယိင်းၵူႈၸၢႆး လူဝ်ႇမေႃၵူႈသႅၼ်းသႅၼ်း ၼႆလႄႈ ၼၢင်းၶႃႈမီးၶေႃႈၵႂၢမ်း သင်ႇထိုင်ပီႈလွၼ်ႉၼွင်ႉဢဝ်ၶဝ်ၼႆ။ ၼႂ်းသမ်ႉမၼ်းဢမ်ႇမိူၼ်ၼင်ႇ ယိူင်ႈၵုၼ်ႇၵႃႉတၢင်းၶၢႆ မီးမၢၵ်ႇငိုၼ်းယႃႉႁႃသိုဝ်ႉႁႃလႅၵ်ႈ တိုၼ်းဢမ်ႇပိူင်ႈလႆႈလႃးလႃး။ ၸွင်ႇဝႃႈလီသွၼ်လႄႈလီဝူၼ်ႉ ၸဵမ်ထဝ်ႈလႄႈၼုမ်ႇသူၸဝ်ႈႁဝ်းႁႃး ပႃးႁူၼၢင်းၶႃႈၸွမ်းၼႃႈ ပေႃးပီႈလႃႈၼွင်ႉတၢင်းၶဝ်ၼႆ ၸႂ်ႈၼႆဢေႃႈ။ ဢိူၼ်ႈဝႃႈ ဢမ်ႇတၢၼ်ႇၵႃႈႁဝ်းႁၼ် ငိၼ်းပိူၼ်ႈသမ်ႉပိူၼ်ႈဢုပ်ႇ ယႃႇၸုပ်ႇပၢၵ်ႇၵမ်းလဵဝ် ငိၼ်းၵႂၢမ်းၵႆမၢင်ႇၼႅတ်ႈ ၽူဝ်မေးၸၢင်ႈပႅတ်ႈၵၼ် ငိၼ်းသဵင်ၵေႃႈလီႁၵ်ႉ ယၵ်ႉတူၺ်းၵေႃႈလီပႅင်း ငိၼ်းသဵင်တႃႉလီၸင်း ၼင်ႈႁိမ်းၵေႃႈလီမိူဝ်း ငိၼ်းလူမ်းပဝ်ႇမႂ်ႇမႆႈ ပေႃးၵႆႉယုမ်ႇၽိတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း လႆႈၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃးၸွႆႈၵၼ် ထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႄႈ လႆႈမႃးထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ တီႈပဵၼ်ၽွၼ်းလီၽွၼ်းၵျႃႉ ပေႃႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈဝိၼ်ႇဝၢႆႇ လင်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းမူၼ်ႈတၢင်းပျေႃႇ တၢင်းသႃႇယႃႇသိူဝ်းၸႂ် မိူဝ်ႈလႂ် ၼင်ႇႁိုဝ် ႁဝ်းတေၶိုၼ်ႈယႂ်ႇမၢၵ်ႈမီး မၼ်ႈၵိုမ်းၵႂႃႇၼႃႈ ပႂ်ႉထႃႈထွမ်ႇငိၼ်းလႆႈ တႄႇဢဝ်ငဝ်ႈတေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆးဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆ ၽူႈမၼ်းၵိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်းပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၸွမ်း မီး တၢင်းလွင်ႈသင် ႁၵ်ႉၵေႃႈဢဝ်ဢမ်ႇလႆႈ။ ၶၢဝ်းယၢမ်းႁၵ်ႉၼႆႉ ဢမ်ႇႁိုင်ၵေႃႈ ၶမ်ႈၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢၼ်။ ၵူဝ်ၸႂ်မၢင်ပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢၼ် လိုၼ်းသုတ်းၼွင်ႉပၢႆႈဢွၵ်ႇဝႆႉတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၢင်ႈ။ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆႉ ႁူႉမၼ်းၵိၼ်ၸႂ် ယူႇငဝ်ၵေႃႉလဵဝ်။ မီးတၢင်းမႃးၼႆၵေႃႈ ႁူႉၶိုၼ်းလူဝ်ႇပွၵ်ႈမိူဝ်း မီးဝၢင်းၶႂၢင်ပၼ်။ မီးတၢင်းထူပ်းၵၼ်ၵေႃႈ ႁူႉၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၶိုၼ်း ၵိုတ်းတၢင်းမႆႈၸႂ် ႁၵ်ႉၵေႃႈဢဝ်ဢမ်ႇလႆႈ။ ၶၢဝ်းယၢမ်းႁၵ်ႉၼႆႉ ဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈၶဝ်ႈၼႃႈလီၵွင်မွင်းယၢမ်းမႅတ်ႈမႃး လႆႈထွမ်ႇၺႃး ၵႂၢမ်းတႆးပၢၼ်ၵဝ်ႇလႄႈ လေႃးမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ပုၵ်ႉတီႈၼိုင်ႈၵေႃႈ ၽူႈၶဵၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃႈထဝ်ႈသၢႆမၢဝ်းၶႃႈ။ ၸိုဝ်ႈၵႂၢမ်းၵေႃႈ ပီႈယိူၼ်ႉလႆႈယူႇ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶဵၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး လႆႈလွမ်မုၼ်တူၼ်ၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်း တီႈ 19 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 4 မႂ်ႇၶိုၼ်ႈ 10 ၶမ်ႈ ပဵၼ်ၼင်ႇၼႆၶႃႈ။ ဝၼ်းမိူဝ်ႈၼႆႉ လိူၼ် 4 တေၵႂႃႇမူၼ်း တေၵႂႃႇမႂ်ႇၶိုၼ်ႈ 15 ၶမ်ႈ တေပဵၼ်လိူၼ် 4 မူၼ်းတဵမ်ႁူၺ်ႈ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ဢလူဝ်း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  လိူၼ် 4 မူၼ်း ၽလတႆႇ တေၼၢင်းၽိူၵ်ႇဢၢင်ႇၶၢဝ်ၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ ယႃႇပေလႆႈၵၢတ်ႇလႆႈၵျႃႉ။ တႃႇတၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး ပေႃးပဵၼ်လိူၼ် 4 ၶႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းလႅင်း ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းဢွၼ်တၢင်းသုတ်း ဝၼ်းဢင်းၵႃး။ ၶႃႈႁဝ်းလုၵ်ႈဝၼ်းဢင်းၵႃး တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လိူၼ် 4 မူၼ်း ၸွင်ႇလႆႈ လႆႈဢေႃႈ။ ယႃႇပေတႆႈၺႃးဝၼ်းဢင်းၵႃး ၵႃႈၼၼ်ႉၵူၺ်း။ မိူၼ်ၼင်ႇမိူဝ်ႈၼႆႉၼေႃႈ တီႈလႆႈၵႂႃႇပုၵ်ႈၸေႃႇၵၼ်မႃးဝႆႉ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ပၢႆပေႃးဝၼ်းဢင်းၵႃး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်လႃးလႃး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်းၵႃး မၼ်းပဵၼ်ဝၼ်းႁႅင်း မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ၼၼ်ႉ ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇတၢင်းႁွင်ႇတၢင်းၼိူဝ် ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းပႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်မႃးဝႆႉ တႃႇတီႈတေတႆႈလိူၼ် 4 မူၼ်း မိူဝ်ႈၼႆႉဢဝ်ၵူဝ်းၵႂၢႆးဝႆႉတီႈၶဵင်ႇၽြႃးၶႃႈ။ ပၢႆပေႃးဝၼ်းဢင်းၵႃး ဝႃႈၼၼ် ၸိူဝ်ႉၶိူဝ်းတႆးႁဝ်း ဢမ်ႇဝႃႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၵေႃႈယဝ်ႉ ပဵၼ်ဝၼ်းပႅတ်ႇၵေႃႈယဝ်ႉ ပိူၼ်ႈလႄႉၵၼ် တေၸႃႉသိုဝ်ႉ တီႈမၼ်းပဵၼ်ၶိူင်ႈၸၢၵ်ႈ ၸဵမ်မၼ်းၽူင်းလႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႉၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၽဝ်ႁႆႈၽဝ်ၼႃး ဢမ်ႇလီၽဝ်ႁူၺ်ႈၽဝ်လွႆ ယႃႇပေႁဵတ်းမိူင်းမူဝ်းၼႃႇယဝ်ႉ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတေၸႃႉႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ၶႂၼ်ၽႂ်ပၢႆႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၵူၼ်းပႃးထႅင်ႈ။ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉမႃးယူႇဝဵင်းလဵဝ် ဝၢၼ်ႈလဵဝ် ႁိူၼ်းလဵဝ်ၵၼ် ဢမ်ႇပႆႇလီႁဵတ်းၶႃႈ။ မၼ်းတေမႃးယႃႉတဝ်ႈၵဝ်းႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း တႅၵ်ႇယႃႈယုင်ႈယၢႆႈၼႄႇ ဢဝ်မႃးၵူတ်ႉမႃးမၢပ်ႇမႃးမႂ် မီးလွင်ႈၶိုၼ်ႈႁိူၼ်း ပူႇၵႄႇပူႇၵၢင်ႉၵၼ်ၼႄႇ။ ၼၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈပိူၼ်ႈပွင်ႇၸႅင်ႈလႅင်းလီ ႁဵတ်းႁူပ်ႉထူပ်းၺႃး ၼႂ်းဝၼ်းၽီၵိၼ်ၵူၼ်း မွင်ၵေႃႉတေၼႃႈႁိူၼ်း သွင်ႇမင်ႇၵလႃႇၵူပ်ႉၵူႈ တေဢဝ်ၵၼ်ပဵၼ်ၽူဝ်ပဵၼ်မေး ၺႃးဝၼ်းၽီၵိၼ်ၵူၼ်း မီးၶႃႈ။ မွင်ၵေႃႉၵႂႃႇဢဝ်မေးၵေႃႉလႂ် မေးတၢႆပႅတ်ႈ၊ ဢဝ်ၽူဝ်ၵေႃႉလႂ် ၽူဝ်တၢႆပႅတ်ႈ။ ဢဝ်ၽူဝ်ၵေႃႉလႂ် ၽူဝ်တုၵ်ႉၶ၊ ဢဝ်မေးၵေႃႉလႂ် လႆႈတုၵ်ႉၶ ၵွပ်ႈပိူဝ်ႈမေး မီးမႃးတင်းၼမ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ။ ဝၼ်းၽီၵိၼ်ၵူၼ်း ပိူၼ်ႈလႄႉၵၼ်ငိူင်ႉဝႄႈၶိူဝ်းတႆးႁဝ်း။ ပၢႆဢမ်ႇပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသတေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁိူဝ်ႉပႅတ်ႈလၢႆလၢႆ ဢမ်ႇလႆႈဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တေၸႃႉႁဵတ်းလႄႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႉလႂ်ပၢတ်ႇလႂ် တီႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တႃႇဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ၸေႇတၼႃႇဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႂ်ႈၶျႃႉတမ်းဝိုတ်ႉဝိုဝ်ႈပိုလဵၼ်ႈ ၶျႃႉတမ်းဝႆႉတီႈသႅင်ႇလႂ် တီႈၼၼ်ႈတီႈၼႆႈၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ။ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ မိူဝ်ႈၼင်ႇဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ တႃႇတီႈႁဝ်းတေဢဝ်ၾႆးၸပ်းတဵၼ်းတႆႈလႆႈ ၼႂ်းလိူၼ်သီႇမႂ်ႇ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 20 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 လိူၼ်သီႇမႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ ပုတ်ႉတႁူးတီႈ 20 မိူဝ်ႈၽုၵ်ႈ တေပဵၼ်လိူၼ်သီႇမႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ။ ဝၼ်းၸၼေႇ ဝၼ်းသဝ်တီႈ 23 ပဵၼ်ဝၼ်းၽိတ်ႈ ယဝ်ႉၵေႃႈ တေဢမ်ႇလီၵၢတ်ႈလီၵျႃႉလႃးလႃး တႃႇႁဝ်းတေတႆႈ တႃႇတူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း တႃႇၼႃႈၵၢၼ် တၢင်းယူႇလီမၢၵ်ႈမီးႁဝ်း ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ လိူၼ်သီႇမူၼ်း ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႈလႆႈၵျႃႉ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ်သီႇမူၼ်း လိူၼ်မူၼ်းတဵမ်ႁူၺ်ႇ တႆႈၵၢင်ၼႂ်လႆႈၵၢင်ၶမ်းလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မိူၼ်ၼင်ႇၸိူဝ်းၸႃႉႁဝ်းၶႃႈ ယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ၵူၼ်းၵိုၼ်းၵူၼ်းဢိပ်းတၢၼ်ႇလႂ် ပေႃးပဵၼ်ၼႂ်းဝဵင်းၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇ ၶိုင်ပွင်ပၼ်ယဝ်ႉ ၸမ်တေသဵင်ႈယဝ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ဢႃႇၵူဝ်းၵႂႃႇတီႈၼႂ်းဝဵင်းလမ်းပုၼ်းၶႃႈ ၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇၸဝ်ႈမႄႈၸႃႇမတေႇဝီႇပႃးၼေႃႈ။ ႁဝ်းမႃးယူႇထၢင်ႇသဝ်းဝဵင်းလမ်းပုၼ်းၼႆႉၵေႃႈ ၸဝ်ႈမႄႈ တီႈပိူၼ်ႈၶိုင်ပွင်ဝႆႉပၼ်ႁဝ်း တီႈပိူၼ်ႈၶႅၼ်ဝႆႉပၼ်ႁဝ်း ၼႃႈလိၼ် ဢုၵ်ႉၸႃႇပိၵ်ႉၸေး ၵူႈသမ်ႇၵူႈလွင်ႈ တီႈႁဝ်းမီးတီႈယူႇ တီႈႁဝ်းမီးတီႈၵူႈတီႈၵွၼ်း တီႈႁဝ်းမီးတီႈၼွၼ်းတီႈၵိၼ် မီးၶူဝ်းၼုင်ႈၶူဝ်းဝႆ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ဢွၼ် ပိူၼ်ႈလႆႈတေႃႇသူႈမႃးသေလႄႈ ႁဵတ်းႁႂ်ႈမိူင်းလမ်းပုၼ်း လႆႈပဵၼ်ၸေႇတွၼ်ႈလမ်းပုၼ်း ဝၼ်းမိူဝ်ႈၼႆႉ။ ႁဝ်းတေၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၸဝ်ႈႁဝ်းၶႃႈၼႆၵေႃႈ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇသေလႄႈ ပူႇၸေႃႇလႆႈတီႈဝဵင်းၸဝ်ႈမႄႈၸႃႇမတေႇဝီႇ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ဝဵင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸွမ်တွင်း မႄႈဝၢင်း သၼ်ပႃႇတွင်း ၸႃႉၸိူဝ်းၼႆႉ မႃးတီႈမႄႈဝၢင်းၶႃႈ။ တီႈႁိူၼ်းၶွင်ပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်း။ ႁိူၼ်းပေႃႈၼွႆႉပၼ် ပေႃးၵႂႃႇထိုင်ႁိမ်းႁွမ်းၵျွင်း ၵေႃႈတွင်ႈထၢမ်ၶႃႈ။ ႁိူၼ်းပိူၼ်ႈယူႇတၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇၼၼ်ႉၼေႃႈ။ တီႈႁိမ်းဝၢင်းပႃႇလႅတ်ႇ ႁိူၼ်းပေႃႈၼွႆႉပၼ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈဢေႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းလွႆတဝ်ႇ ၸႃႉၸိူဝ်းၼႆႉၵေႃႈ တေၵႂႃႇတီႈႁွတ်ႇၵေႃႈလႆႈၶႃႈ။ တူင်ႇဝဵင်းၸႄႈဝဵင်းႁွတ်ႇ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် ပီႈၼွင်ႉလွႆဢိၼ်းထၼူၼ်း တေလူင်းၵႂႃႇတၢင်းတူင်ႇဝဵင်းၸႄႈဝဵင်းမႄႈၸႅမ်ႇ ၵေႃႈၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ။ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈၵူႈၵွပ်ႇလိၵ်ႈ ထၢႆႇဢေႇၵသၢၼ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈတႅင် မႄႈလိမ်း မႄႈလိမ်းမႄႈတႅင်ၶႃႈ ပူႇၸေႃႇၵူဝ်းၵွႆႇလႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိူၼ်ႇမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႄႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ၶွင်တႄႉတႄႉ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶိုင်ပွင်ပၼ်ယဝ်ႉၶႃႈ။ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႉၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ ၶိုင်ပွင်ပၼ်ယဝ်ႉ ပေႃးသဵင်ႈယဝ်ႉၵေႃႈသဵင်ႈ 1 ပီ ပေႃးဢွၵ်ႇၼိုင်ႈပွၵ်ႈၵၢၼ်ၼၼ်ႉၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းဢၢင်ႇၵႃႇၼႆလႄႈ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ၼိုင်ႈၸၢတ်ႈၼိုင်ႈပၢၼ် ပၢၼ်ပဵၼ်ၵူၼ်းၶွင်ႁဝ်းၶႃႈ ဢၼ်ဝႃႈၼၼ်ႉ ဢမ်ႇဝႃႈႁဝ်းၶႃႈယူႇၼႂ်းၵမ်ႇၽႃႇလေႃးၵ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ႁဝ်းၶႃႈတၵ်းတေလႆႈၵိူတ်ႇမႃး ႁူပ်ႉထူပ်းထိုၵ်ႇၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ တၢင်းၼူၺ်ႇတၢင်းလႃႉ ဢင်ႇၵႃႇ ပုၵ်ႉတေႃႇႁူႉ ၵျႃႇတိ သွၵ်ႉၵျႃႇ ၸၼီႇ ယဝ်ႉၵေႃႈ ယႃႇႁူႉ ပုၵ်ႉတေႃႇႁူႉၵၢင်ၶိုၼ်း ပဵၼ်ၼင်ႇၼႆၶႃႈဢေႃႈ။ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈထိုင်ၶႃႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တူဝ်ႁဝ်း လုၵ်ႈလၢင်းႁဝ်း ၽူဝ်ႁဝ်း မေးႁဝ်း ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၶႃႈ တေပဵၼ်ၽွၼ်းလီၼႃႇတႃ ၵျၢင်ႉလီၵမ်လီ တေသိုဝ်ႉလူတ်ႉလႃးၵႃးၶီႇ တႃႇသီႇႁိူၼ်းသီႇယေးဝႃႈ တေသိုဝ်ႉ ထူင်ပႅၵ်ႉ တိုၵ်းပႅၵ်ႉ ယဝ်ႉၵေႃႈ တႃႇတီႈတေႁွမ်သိမ်း ငိုၼ်းၶမ်းပိတ်ႉၸေးႁဝ်းၶႃႈလႄႈ တႃႇႁဝ်းတေႁဵတ်းႁၢင်ႈႁဵတ်းၽၢင် ၼႂ်းလုၵ်ႈဝၼ်းဢၢင်ႇၵႃႇ ၸိူဝ်းၸႃႉပဵၼ်လုၵ်ႈဝၼ်းဢၢင်ႇၵႃႇၼၼ်ႉ လႄႈၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ၵူၺ်းၼႃႇ ပေႃးႁႂ်ႈဢႃႇၼႃႇဢຳၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႈၵၼ်သုင်သွင်ၸႂ်ႉသီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တီႈႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႈၵၼ်သုင်သွင်ၸႂ်ႉ သီၵမ်ထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႈၵၼ်သုင်သွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ ၵူၼ်းလုၵ်ႈဝၼ်းဢၢင်ႇၵႃႇၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ မိူၼ်ၼင်ႇမႄႈလဵင်ႉလူင် တၢင်းမိူင်းၽၢင်ၶႃႈ သထေးလူင်တၢင်းမႄႈၸၼ်ၶႃႈ ပိူၼ်ႈၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်ၸွမ်းၵၼ်မႃး ၸဵမ်ပူႇၸဵမ်ၼၢႆး ၸဵမ်ပေႃႈၸဵမ်မႄႈ တေႃႇပေႃးထိုင်ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ် ၸႃႉၸိူဝ်းၼႆႉ ပီႈၼွင်ႉၸႆးပၵၢၼ်မိူင်းၽၢင် တီႈပိူၼ်ႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၵၼ်ယူႇ တႃႇသေႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ၵူၼ်းလုၵ်ႈဝၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၸႃႉၸိူဝ်းၼႆႉ လႄႈၵၼ်ၵႂႃႇႁူပ်ႉထူပ်းထိုၵ်ႇၺႃး သိုဝ်ႉၺႃးၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ လႄႈၵၼ်ငိူင်ႉဝႄႈ ဢမ်ႇလႄႈၵၼ်သိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေၵူဝ်းၵွႆႇတႆႈ ၼႂ်းဝၼ်းလိူၼ် 4 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 24 လိူၼ် 4 မူၼ်းတဵမ်ႁူၺ်ႇၶႃႈ ၵႂႃႇပူႇၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်လၢဝ် ပူၼ်ႉၵၢတ်ႇမိူဝ်ႈငၢႆႈမႃးသႅင်ႇပိူၼ်ႈ ယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉႁဝ်းၵႃႈဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဢၼ်ၼႆႉၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်းၵိူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၵေႃႈ မီးႁႂ်ႈပုၵ်ႉၸွတ်ႇၵူႈၵႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၼႂ်းၽွင်းယၢမ်းလိူၼ်သီႇမႂ်ႇၶႃႈၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇဝႃႈ တေသိုဝ်ႉၽူင်းသိုဝ်ႉၼႃႇလီႇ ၶိူင်ႈၸၢၵ်ႈၵၼ်ဝႃႈ ၸႃႉၸိူဝ်းၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၵေႃႈ မီးပွၵ်ႈတေႃႇႁူင်း ဝၼ်းပုတ်ႉ တီႈ 20 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ လိူၼ်သီႇမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 လိူၼ်သီႇမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဝၼ်းၸၼေႇ ဝၼ်းသဝ် တီႈ 23 ဝၼ်းမၼ်ႈဝၼ်းၵိုမ်း ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ်သီႇမူၼ်း။ ဢၼ်ၼႆႉ သိုဝ်ႉလႆႈလီၼႃႇ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းပဵင်းလူင်လၵ်းတႅင်ႇၼေႃႈ ပုၵ်ႉၸွတ်ႇၵူႈၵႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၶိုင်ပွင်ပၼ်ယဝ်ႉၶႃႈ။ ၽိတ်ႈပၢင်းမိူဝ်းဝႆႈပၼ် တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင် ၵေႃႈၵႂႃႇပုၵ်ႉၸွတ်ႇလႆႈတီႈ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသူၺ်ၶႃႈ ၶၢႆႉတီႈယူႇတီႈၵိၼ်ၼႆၵေႃႈ မီးဝၼ်းပွၵ်ႈတေႃႇႁူး တီႈ 20 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 23 ဝၼ်းၽိတ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 24 ဝၼ်းလိူၼ်သီႇမူၼ်း ဢၼ်ၼႆႉ တႃႇတီႈတေၶၢႆႉတီႈယူႇတီႈၵိၼ်တီႈသဝ်း။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸွတ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ႁိူၼ်းမႄႈထဝ်ႈၵီႇ ပုၵ်ႉၸွတ်ႇတီႈၼၼ်ႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း လဵင်ႉၵၼ်ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 ဝၼ်းၸၼေႇ ဝၼ်းသဝ် တီႈ 23 လႆႈလီၼႃႇၶႃႈ။ ပွၵ်ႈတေႃႇႁူး မိူဝ်ႈၽုၵ်ႈ ဢမ်ႇလီလဵင်ႉ လိူၼ်သီႇမူၼ်းၵေႃႈ ဢမ်ႇလီလဵင်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လႆႈ လႆႈလီလၢႆလၢႆ ပေႃးၸေးလေး ဢမ်ႇလီႁဵတ်းဢီႈသင်လႆႈၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ၵမ်ႈပၼ်ႇ ၼမ်ႉၵႂၢမ်းၼၢင်းမူၺ်ဢူး တီႈလႆႈႁွင်ႉၵီႈလိတ်ႈၵၼ် တင်းၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်း ၸႂ်ထိုင် မိူဝ်ႈႁၵ်ႉၵၼ်ၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ငၢၼ်းၽၢတ်ႇၵၼ်ၵေႃႈ ယႃႇပေလိုမ်း၊ မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ်၊ ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ။ ဢေႃႈ ပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယႃႇ ၵၼ်ၵေႃႈ ဢမ်ႇၸၢင်ႈလိုမ်း။ ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇ ၼွင်ႉတၢမ်ၸႂ်။ ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ႁေႃပီႈၸၢႆးႁၵ်ႉဝႆႉ ႁႂ်ႈယုမ်ႇၸႂ်။ ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉမႄႈသၢႆတႃၶီႈလဵၵ်းၼေႃႈ မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၽႂ်ၽႂ်မၼ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇယၢၼ်ၵႆၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ႁႂ်ႈၵႂႃႇပုၵ်ႈၸေႃႇမႃးဝႆႉဢွၼ်တၢင်း ၵွပ်ႈပိူဝ်ႈဝႃႈ ပေႃးထိုင်လိူၼ် 4 မူၼ်း ပီႈၼွင်ႉတႆး ၵေႃႈတေၵႂႃႇသိုဝ်ႉၵၼ် တၢင်းလိူၼ် 6 မူၼ်း ၶွင်ပီႈၼွင်ႉ ၵူၼ်းယူၼ်းလႄႈၵူၼ်းမိူင်း ၸႃႉၸိူဝ်းၼႆႉ ပီႈၼွင်ႉပလွင်ပဢူဝ်း ပီႈၼွင်ႉၶႄႇၶၢင်ယၢင်းတႆးဝႃႈ ၸႃႉၸိူဝ်းၼႆႉ ပိူၼ်ႈတေပုၵ်ႈၸေႃႇတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် လိူၼ် 4 မူၼ်း 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆႈ ထွင်ႇပိူင်းပၼ်ၼမ်ၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေး ၸီးပွႆးယေး ၼႃႈၵၢၼ်ႁဝ်း တေဢမ်ႇတူၵ်းတၢင်းလပ်းသိင်ႇၽိတ်း ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းတၢင်းၶိုၼ်ႈယႂ်ႇမၢၵ်ႈမီး ၵႂႃႇၼႃႈၼမ်ၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ႁႂ်ႈႁိူင်းပိူင်းသႂ် ႁႂ်ႈႁဝ်းၶႃႈလႆႈႁူပ်ႉထူပ်းထိုၵ်ႇၺႃး ငိုၼ်းၶမ်းပိတ်ႉၸေး ၼမ်လိူင်ႇၵႂႃႇၼႃႈ ဢမ်ႇယၢမ်ႈလႆႈႁၼ် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၼင်ႇႁိုဝ်ဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇ ပၢၼ်ပဵၼ်ၵူၼ်းႁဝ်း သူးတွင်းတိူင်း ၵူႈၵၢႆႇတႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မႄႈသၢႆတႃၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵဵဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၶွင်တႄႉတႄႉ မီးတီႈၼၼ်ႈတီႈလဵဝ်ၵူၺ်း။ ပႅၵ်ႉသမ်ႉဝႃႈ တၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် တႃႇတီႈတေၵေႃႈ မီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူႈၵၢႆႇတႆႈ လႆႈႁူပ်ႉလႆႈထူပ်း လႆႈထိုၵ်ႇလႆႈၺႃး တၢင်းၵျူဝ်းၸႃး လႆႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းသေလႄႈ ဢမ်ႇႁႂ်ႈၶိုၼ်းမႃးယုပ်ႈယွမ်း ဢမ်ႇႁႂ်ႈၶိုၼ်းမႃးတူၵ်းယၢပ်ႇတူၵ်းၽၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ၸိူဝ်းၸႃႉပၢၼ်ၵူၼ်းႁဝ်းၶႃႈ တူၵ်းယၢပ်ႇတူၵ်းၵိၼ်း မီးၼႃႈၵၢၼ် မီးတၢင်းယူႇလီ လႆႈတၢင်းၶီတၢင်းယၢပ်ႇ ႁႃတႃႇၵိၼ် တႃႇႁႃတႃႇဢိုပ်း တႃႇႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် မိူဝ်ႈလႂ်ၵေႃႈ ပဵၼ်ဢၼ်တုၵ်ႉၶယၢပ်ႇၵိၼ်း တူၵ်းတၢင်းလပ်းသိင်ႇၽိတ်း ၵမ်းၵေႃႈႁၢမ်းၵၢၼ်ႁၢမ်းငၢၼ်း။ ၸႃႉၸိူဝ်းၼႆႉ ၼင်ႇႁိုဝ်တေလႆႈၼပ်ႉယမ် ပုၵ်ႈၸေႃႇၵူႈၵၢႆႇတႆႈ ဢမ်ႇၼၼ် မွင်ၵေႃႉႁဵတ်းထူၼ်ႈႁႃထူၼ်ႈ ပိင်ႇၺႃႇၺၢၼ်ႇ ၶႅၼ်ႇထူၼ်ႈ လႅတ်းထူၼ်ႈ ၶတ်းၸႂ်ထူၼ်ႈ ႁဵတ်းတေႃႇၵေႃႈ မၼ်းသၢင်ႈတၼ်းယၼ်ၶိုၼ်ႈၵႂၢမ်း မီးႁေလမ်းၶမ်း မီးႁေၵျၢပ်ႈ ပၢၼ်ပဵၼ်ၵူၼ်း ပေႃးဢမ်ႇမီးၽႂ်ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထၢၼ်းပၼ်သိၼ် ပေႃးဢမ်ႇလႆႈၵိၼ်လႆႈတၢၼ်း ပေႃးဢမ်ႇလႆႈ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းမိူၼ်ပိူၼ်ႈ။ ပေႃးႁဝ်းလႆႈပုၵ်ႈၸေႃႇၵူႈၵၢႆႇတႆႈ သူးတွင်းတိူင်းၵၢဝ်ႇ ႁႂ်ႈၵုင်ႇၵုၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉထွင်ႇမျွၵ်ႉထွင်ႇပိူင်း ပၼ်ၼမ်ႉၵၢမ်ႇ ၵျူဝ်းၸတႃႇဝႃႇသၼႃႇ ၽူႈလႆႈၽႆးၸပ်းတဵၼ်းတႆႈၺႃးလိူၼ်မူၼ်း တေပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉၵၼ် တႃႇတီႈတေလႆႈတႆႈ ၼႂ်းလိူၼ် 4 မူၼ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် ယူႇဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ။ ပေႃးႁဝ်းၶႃႈလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ။ တၢင်းဝဵင်းၶျႆးၼႄႇ ႁိမ်းႁွမ်းၼႄႇ ၵေႃႈၵႂႃႇတီႈဝဵင်းၶျႆးၶႃႈဢေႃႈ၊ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉလမ်းပုၼ်း ပီႈၼွင်ႉလမ်းပၢင်း ပေႃႈလဵင်ႉမၢၵ်ႇၶေႃႈလိင်းလမ်းပုၼ်း ပေႃႈလဵင်ႉလမ်းယႂ်ႇ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ပိူၼ်ႈမီးပဵၼ်သၢမ်သူၼ်ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ သူၼ်ၼိုင်ႈၶၢတ်ႇ သွင်သူၼ်ပဵၼ်ၶွင်ႁဝ်း ပေႃႈၸေးလေး မိူဝ်ႈႁဝ်းပႆႇလႆႈမႃးတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ ႁဵတ်းဢီႈသင်ၵေႃႈ ပဵၼ်ဢၼ်လူႉဢၼ်သုမ်း၊ လူင်းဢလၢင်းလွင်ႈလႂ်ၵေႃႈယဝ်ႉ ပဵၼ်ဢၼ်လူႉဢၼ်သုမ်း၊ ၽူဝ်မေးပေႃးၺႃးတေလႆႈပႅတ်ႈၵၼ်ၼႃႇ ပေႃႈၸေးလေး။ ၼၼ်ႉၼေႃႈ တေႃႇပေႃးလႆႈမႃးႁူပ်ႉထူပ်းထိုၵ်ႇၺႃး လႆႈၵဵဝ်ႇၸႃး ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ မၵ်းမၼ်ႈမၼ်ႈၵိုမ်းယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တူၺ်းဢဝ်ၶႃႈလႄႈ ပီႈၼွင်ႉႁဝ်းၶႃႈ။ လႆႈၽွင်းယၢမ်း 5-6 ပီမႃး လႆႈမီးသူၼ်ပဵၼ်သၢမ်သူၼ်ယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ပီႈၼွင်ႉလမ်းပၢင်း ႁဝ်းၶႃႈၺႃးပေႃႈလဵင်ႉလီၼႃႇ ပေႃႈၸေးလေး၊ ပိူၼ်ႈပဵၼ်ၵူၼ်းထႆး ပိူၼ်ႈပဵၼ်ၵူၼ်းယူၼ်းၵူၼ်းမိူင်း ပိူၼ်ႈမဵတ်ႉတႃႇတေႃႇႁဝ်း။ လုၵ်ႈလၢင်းႁဝ်းၶႃႈမီးသီႇၵေႃႉ လႆႈႁဵၼ်းလိၵ်ႈလၢႆးၵူႈၵေႃႉၵေႃႉ၊ ႁဝ်းၶႃႈဢမ်ႇလႆႈဢွၵ်ႇၵႃႈၵိၼ်ၵႃႈၼုင်ႈၵႃႈဝႆၵႃႈႁူင်းႁဵၼ်း လႆႈသဵင်ႈႁေမၢတ်ႈႁေပျႃး ပေႃႈလဵင်ႉမႄႈလဵင်ႉ ပိူၼ်ႈၶႄႇပၼ်မူတ်းၶႃႈ။ ပိူၼ်ႈယွၼ်းႁဵတ်းၵၢၼ်လီ ၵွင်းမူးၵုသူဝ်ႇ တေႃႇတၢင်းပၢၼ်ပဵၼ်ၵူၼ်း။ ၸူမ်းၸွမ်းၶႃႈ ၼႆႉပိူၼ်ႈႁူပ်ႉထူပ်းထိုၵ်ႇၺႃး ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈသၢင်ႈပႃႇရမီႇၵုသူဝ်ႇၽွၼ်းလီၸွမ်းၵၼ်မႃး ႁဵတ်းႁႂ်ႈၸၢတ်ႈၼႆႉ လႆႈမႃးႁူပ်ႉထူပ်းထိုၵ်ႇၺႃးၵၼ်ၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၼေႃႈ။ တိုင်ႁႃလွင်ႈၼႃႈၵၢၼ်ၼႄႇ ႁႃၼႃႈၵၢၼ်တီႈလီၼႄႇ ပေႃႈလဵင်ႉမႄႈလဵင်ႉတီႈလီၼႄႇ ၽူဝ်မေးတီႈလီတေႃႇၵၼ် လုၵ်ႈလၢင်းတီႈလီတေႃႇၵၼ် ၼႃႈၵၢၼ်တီႈလီတေႃႇၵၼ် တၢင်းယူႇလီမၢၵ်ႈမီးၼႄႇ။ ၼႂ်းဝၼ်းလိူၼ်သီႇမူၼ်း ယႃႇပေလႆႈၵၢတ်ႇလႆႈၵျႃႇ 1 ပီမီးၼိုင်ႈပွၵ်ႈ။ ပေႃးၸိူင်ႉၼင်ႇၼၼ် တၢင်းဝဵင်းလမ်းပၢင်း ၼႂ်းဝဵင်းၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆသၵဵတ်း မႄႈၸူဝ်ႉ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈပိူၼ်ႈလႆႈပုၵ်ႈၸေႃႇၵူဝ်းၵႂၢႆႇတႆႈမႃးတႃႇသေႇ မိူဝ်ႈလဵဝ်တေတၢင်းၵေႃႇတင်ႈ ပုၵ်ႈတၢင်းလွင်ႈလႂ် ၶႂၢၵ်ႈၵႂႃႇတၢင်းလႂ် ပဵၼ်ဢၼ်တူဝ်ႈတွၼ်း ၵေႃႈပဵၼ်ဢၼ်ၸူမ်းၸွမ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈပႆႇလႆႈႁူပ်ႉထူပ်းထိုၵ်ႇ ဢမ်ႇပႆႇလႆႈၼပ်ႉယမ်ၵူဝ်းၵႂၢႆႇ ပိူၼ်ႈၵေႃႈဢမ်ႇပႆႇလႆႈၶိုၼ်ႈယႂ်ႇမၢၵ်ႈမီးၵၼ်။ ၵူၺ်းၼႃႇ ၸိူဝ်းၸႃႉမုင်ႈႁၼ် တၢင်းသဵတ်ႈၸႃႇတြႃး မဵတ်ႉတႃႇတြႃးလႄႈ ၵဵဝ်ႇၸႃးၵူဝ်းၵႂၢႆႇ ၼပ်ႉယမ်မၵ်းမၼ်ႈမၼ်ႈၵိုမ်းယူႇ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ ႁဝ်းႁဵတ်းမႃးႁႃလႆႈ ၶိုၼ်ႈယႂ်ႇယဝ်ႉ မၼ်းတေမီးတၢင်းမၼ်ႈၵိုမ်း။ ပၢၼ်ပဵၼ်ၵူၼ်းႁဝ်း ဢမ်ႇမီးၽႂ်ၶိုၼ်းမႃး ႁုပ်ႈသိမ်းဢဝ်လႆႈ။ ၵူၺ်းၼႃႇဝႃႈ မွင်ၵေႃႉ ၵွင်ႇၵွင်ႇၵႃႈၵႃႈ ၵွပ်ႈပိူဝ်ႈဢဝ်ၵိလေႇသႃႇ တၼ်ႇႁႃႇ လေႃးၽ တေႃးသ မေႃးႁ ဢွၼ်ႁူဝ်ထူဝ်းတၢင်းၼႆလႄႈ လႆႈဝိၼ်ႇဝၢႆႇ ၵႂႃႇၼပ်ႉယမ်တၢင်းထႅင်ႈ သဵၼ်ႈသၢႆမၢႆတၢင်းၼိုင်ႈ တၢင်းတီႈတေဢဝ်ပေႉဢဝ်ၵၢၼ်ႉတေႃႇၵၼ် သဵၼ်ႈသၢႆလမ် တေဢဝ်ၽူဝ်မေးပိူၼ်ႈပႅတ်ႈၵၼ်ဝႃႈ တေႁႂ်ႈပိူၼ်ႈလူႉပိူၼ်ႈသုမ်းဝႃႈ ပွႆႇဢတၢတ်ႈသႂ်ႇၵၼ်ဝႃႈ ႁဵတ်းဢၸုၼ်းဢဝ်ပိူၼ်ႈဝႃႈ ႁႂ်ႈၽူဝ်မေးပိူၼ်ႈတႅၵ်ႇယၢႆႈပၼ်ဝႃႈ ႁႂ်ႈပိူၼ်ႈလႆႈလူႉလႆႈသုမ်းဝႃႈ ၸႃႉၸိူဝ်းၼႆႉ ဢမ်ႇမီးတၢင်းမၼ်ႈၵိုမ်းၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ ၵေႃႉတီႈႁဵတ်းၼၼ်ႉ ၸွင်ႇပိူၼ်ႈမီးၽူဝ်လႆႈ ၸွင်ႇပိူၼ်ႈမီးမေးလႆႈ ၸွင်ႇပိူၼ်ႈမီးလုၵ်ႈလၢင်း မီးပီႈၸေးႁိူၼ်းယေး တီႈမၼ်ႈၵိုမ်းၼႂ်းၵမ်ႇၽႃႇလႆႈ ၵေႃႈတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သၢႆမႁႃႇမဵတ်ႉတႃႇယႂ်ႇလူင်ၼႆႉ ပိူၼ်ႈမီးၽူဝ် ပိူၼ်ႈမီးမေး မီးၼႃႈႁိူၼ်းတႃယေး မီးပီႈၸေးသေလႄႈ ပဵၼ်ႁူမ်ႈငဝ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ႁႂ်ႈပိူၼ်ႈလႆႈၵူမ်ႈၵွမ်ႈၼွမ်းဝႆႈ ၶုပ်ႉၵၢၼ်ဝၢၼ်ဝႆႈ ၼပ်ႉယမ်တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵူဝ်းၵႂၢႆႇဢဝ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁႂ်ႈမီးတၢင်းၵဵဝ်ႇၸႃး ပွင်ၵၢၼ်လီၵွင်းမူးၵုသူဝ်ႇဝႆႉ ၼႂ်းပၢၼ်ၵူၼ်း ၼႆႉပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉ လႆႈၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ၵၼ်မႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၶႅၼ်းတေႃႈဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ၵွပ်ႈပိူဝ်ႈဝႃႈ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တွင်ႈထၢမ်တီႈမႄႈပႃႈဝၼ်းၼႃႇၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင်ၼႆႉ ၼွင်ႁွႆၼႆႉ သရပီးၼႆႉ ၸႃႉၸိူဝ်းၼႆႉၵေႃႈ ပီႈၼွင်ႉတၢင်း သၼ်ၵမ်ပႅင်ၼႆႉ ၸႃႉၸိူဝ်းၼႆႉ ပီႈၼွင်ႉမႄႈၵႃႉ လွႆသၵဵတ်းၼေႃႈ မႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်း ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈပိူၼ်ႈမီးမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တီႈၶူး ယွၼ်းၵႂၢမ်းၵၼ်မႃး ပီႈၼွင်ႉမႄႈႁွင်ႈသွၼ်ၼေႃႈ ပီႈၼွင်ႉမႄႈဝၢင်း ပီႈၼွင်ႉတၢင်းမႄႈလိမ်းၶႃႈ ၶႂ်ႈယိၼ်းၼမ်ႉၵႂၢမ်း တီႈႁွင်ႉၵီႇလိတ်ႈၵၼ် တၢင်းပေႃႈထဝ်ႈသၢႆမႃးဝႆႉၶႃႈ။ ၼမ်ႉၵႂၢမ်းၶွင်ၼွင်ႉမူၺ်ဢူး ပီႈၼွင်ႉႁဝ်းၶႃႈၼေႃႈ ဢမ်ႇႁၼ်ၵေႃႈၶႂ်ႈႁၼ်ၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၶိုဝ်းၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢၼ်ၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇမီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁဝ်းသူၼႆႉ ၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၶိုဝ်းၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ၸူမ်းတႄႉတႄႉၶႃႈ ၵၼ်ႇတေႃႇတေႃႇ ပေႃႈလုင်းတၢင်းမိူင်းပၢႆးၶႃႈ ၼွင်ႉၸၢႆးတီႈယူႇတၢင်းမိူင်းၽၢင် ပီႈၼွင်ႉတၢင်းလွႆဢၢင်ႇၶၢင်ပႃး တၼ်းလႆႈသပ်းလႅင်းပၼ်ၵၼ် ဢိတ်းဢိတ်းဢွၼ်ႇဢွၼ်ႇၼေႃႈ။ မီးလွင်ႈဢုပ်ႇဢူဝ်းတိူင်ႇပၢင်ႇ မၼ်းယၢဝ်းဢိတ်းၼိုင်ႈၼႆၵေႃႈ ဢႃးၵူဝ်း ပဵၼ်တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢိတ်းဢိတ်းဢွၼ်ႇဢွၼ်ႇ ဢုပ်ႇဢူဝ်းတိူင်ႇပၢင်ႇ ပွင်ႇၸႅင်ႈလႅင်းပၼ်ၵၼ် လႆႈယူႇၶႃႈ ပီႈၼွင်ႉႁဝ်းၶႃႈ။ ၵၼ်ႇတေႃႇတေႃႇ ပေႃးမီးလွင်ႈတိူင်ႇပၢင်ႇ ဢယေးယႂ်ႇ မၼ်းတေယၢဝ်းဢိတ်းၼိုင်ႈၼႆၵေႃႈ ဢႃးၵူဝ်း ပဵၼ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပေႃႈၸေးလေးတေတႆႈ ပၼ်လုၵ်ႈပၼ်လၢၼ်ၸွင်ႇလီ လူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ ႁဝ်းပဵၼ်ပေႃႈပဵၼ်မႄႈ ပဵၼ်ပေႃႈထဝ်ႈမႄႈထဝ်ႈ ႁဝ်းတေတႆႈပၼ်လုၵ်ႈလၢင်းလုၵ်ႈလၢၼ်ၼႆႉ ပဵၼ်မႄႈမၢၼ်းၵေႃႈတႆႈလႆႈၶႃႈ လုၵ်ႈလဵၵ်ႉလုၵ်ႈလႅင်ၵေႃႈတႆႈလီၶႃႈ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇလူး ၼင်ႇႁိုဝ်လုၵ်ႈလၢင်းႁဝ်းတေယူႇလီမၢၵ်ႈမီး တေၶႅၼ်ႇလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇၵႂႃႇဝၼ်းတႃႇမိူဝ်းၼႃႈ ႁဝ်းပဵၼ်ပေႃႈပဵၼ်မႄႈ ၽူႈဢၢပ်ႇၼမ်ႉၵတ်းၼမ်ႉမႆႈ လႆႈယူႇၼႂ်းၵမ်ႇၽႃႇလေႃးၵမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းသူးတွင်းတိူင်းပၼ် လုၵ်ႈလၢင်းလုၵ်ႈလၢၼ်ၶႃႈ။ လုၵ်ႈလၢင်းလုၵ်ႈလၢၼ် ယူႇယႃႇယူႇၸမ် တေတႆႈပၼ် ပေႃႈမႄႈ မႄႈပႃႈ ပေႃႈလုင်း ပီႈပႃႈ ၼႃႉဢႃ ပီႈၶူၺ် ပီႈလူင် ပဵၼ်ပူႇပဵၼ်ၼၢႆးႁဝ်း ပိူၼ်ႈတိုၵ်ႉမီးဢသၢၵ်ႈသၢႆၸႂ်ယူႇ။ ၼင်ႇႁိုဝ် ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵေးၸူး ပေႃႈမႄႈၸဝ်ႈၵေးၸူး တေယူႇလီမၢၵ်ႈမီးၵႂႃႇၼႃႈ။ ဢမ်ႇၵူၼ်ႈဢမ်ႇၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ဢမ်ႇလႆႈမႆႈတူဝ်မႆႈၸႂ် ဢမ်ႇလႆႈမႆႈတၢင်းၼွၵ်ႈ။ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ တႄႇၼင်ႇၽိူၵ်ႇဢၢင်ႇၶၢဝ် ၼင်ႇဝဵင်းၶုၼ်ယူမ်းၼႆႉၼေႃႈ ပုၵ်ႈၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇလႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ ပီႈၼွင်ႉမိူင်းၵိုင်ၶႃႈ ဢဵတ်းဢၼ်တီႈတေတႆႈလိူၼ်သီႇမူၼ်း မိူင်းၵိုင်လၢႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၼႆႉ ၵႂႃႇပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈဢေႃႈၼေႃႈ။ ယဝ်ႉၵေႃႈ သီႇပေႃႉ ၵျွၵ်ႉမႄး လႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ တႃႇတီႈတေၽႆးၸပ်းတဵၼ်းတႆႈလႆႈ လိူၼ်သီႇမႂ်ႇ မီးပွၵ်ႈတႃႁူး ဝၼ်းပုတ်ႉ တီႈ 20 ဝၼ်းမိူဝ်ႈၽုၵ်ႈ လိူၼ်သီႇမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 လိူၼ်သီႇမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဝၼ်းၸၼေႇ ဝၼ်းသဝ် တီႈ 23 ဝၼ်းၽိတ်ႉ တိမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းတၼင်းၼူၺ်ႇၶႃႈ။ ဝၼ်းတိတ်ႉ တီႈ 24 တေပဵၼ်လိူၼ်သီႇမႂ်ႇ ၶိုၼ်ႈ 15 ၶမ်ႈ လိူၼ်သီႇမူၼ်းၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈတႅမ်ႈၼႃႇမၸိုဝ်ႈသဵင် ဢႃႇယုဢသၢၵ်ႈ ဢႃႇယုဢၢႆႁဝ်း ဝၼ်းလိူၼ်ပီၵိူတ်ႇႁဝ်း သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵွႆႇတႆႈ တေလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၵျူဝ်းၼမ်တွၼ်းၽွၼ်းလီ မိူၼ်ၼင်ႇၼႂ်းသုၵ်ႉသိုၵ်းပိုၼ်းဝႃႈ ဢမ်ႇလႆႈမဵဝ်းၼိုင်ႈၵေႃႈ တေလႆႈမဵဝ်းၼိုင်ႈ မိူၼ်ၼင်ႇမၢၵ်ႇၵၢင်ႇမႆႉယိုဝ်းလိၼ်ၼၼ်ႉၶႃႈယဝ်ႉ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းပွၵ်ႈတႃႁူး ဝၼ်းပုတ်ႉ တီႈ 20 ၼႂ်းလိူၼ်ႁူၺ်ႇတီႈသၢမ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ တႃႇလိူၼ်ပီႈၼွင်ႉတႆးႁဝ်းတႄႉ ပဵၼ်လိူၼ်သီႇမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းပွၵ်ႈတႃႁူး ဢမ်ႇဝႃႈဝၼ်းလႂ် ဝူင်ႈလႂ် ပီလႂ် ပိူၼ်ႈလႄႇၵၼ်ႁႂ်ႈမီးပွႆးဢမင်ႇၵလႃႇ ပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူးပွၵ်ႈတႃႁူး ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈၶႃႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၶႃႈ တၢင်းတိမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေၸႃႉသွင်မင်ႇၵလႃႇၵူပ်ႉၵူႈ တႅပ်းတတ်းၸႂ်တေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်ၽီၶႃႈ။ ဢမ်ႇလီမီးမႃႇသႃႇပၢင်သွမ်းၽင်ၽီၽဝ်ၽီၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ ဢလူဝ်းလူဝ်း မိူဝ်ႈၽုၵ်ႈ ၶႅမ်ႉလီတွၼ်းၼႃႈ တၢင်းႁိူဝ်ႈႁိူင်း ပိုင်ႈသႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈဢေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇပႅတ်ႇ ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽုၵ်ႈသွမ်း ဢဝ်မွၵ်ႇဢဝ်လူင်ႇ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းလီဝၼ်းထုၼ်းၶႃႈ ပဵၼ်ဝၼ်းၸူမ်ၶႃႈဢေႃႈ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းဢႃႇၼႃႇယႂ်ႇ တေဢုပ်ႉပိူင်ႇတူဝ်ၸဝ်ႈၵဝ်ႇလႆႈလီ ဢုပ်ႉပိူင်ႇၼႃႈႁိူၼ်းလႆႈလီ ၼႃႈဝၢၼ်ႈၼႃႈၵၢၼ်ၼႃႈမိူင်းႁဝ်းလႆႈလီၵႂႃႇၼႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈသေလႄႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သူးတွင်းတိူင်ႇႁႃၶႃႈၼႃႈ။ ၼင်ႇႁိုဝ် ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ပိင်ႇၺႃႇၺၢၼ်ႇႁဝ်း တေၶႅၼ်ႇတေလူင်ႉလႅၼ်ႇ ဢွၼ်ႁူဝ်ထူဝ်းတင်းတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ပၢႆဢမ်ႇပေႃးၽူႈလႂ်ၸဝ်ႈလႂ် တေၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၽုၵ်ႈယဝ်ႉ ဢမ်ႇဝႃႈပွႆးလဵၵ်ႉပွႆးယႂ်ႇ ၵၢၼ်ယႂ်ႇၵၢၼ်လဵၵ်ႉၵေႃႈယဝ်ႉ တေမီးၵူၼ်းၸွႆႈထႅမ် တေၸဵဝ်းယဝ်ႉ တေၸဵဝ်းဢွင်ႇ တႃႇႁဝ်းတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၶႅၼ်းတေႃႈႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးသေလႄႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း လႄႈလႆႈပၢတ်ႈလႆႈတီႈလႆႈၽိတ်းပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈၵုမ်ႇၵွမ်ႈၼွမ်းဝႆႈ ၶေႃယွၼ်းသူးတွင်းတိူင်ႇၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇ ၸဵဝ်းလႆႈၸႂ်ႉၸၢမ်း ၵူႈၸၢတ်ႈၵူႈပၢၼ် မီးလုၵ်ႈမီးလၢၼ် ႁႂ်ႈဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တေမွၵ်ႇလၢတ်ႈလွင်ႈတၢင်းႁၵ်ႉၼၢင်း တေဢုပ်ႇလၢတ်ႈလွင်ႈတၢင်းႁၵ်ႉၼၢင်း မိူၼ်ၼင်ႇလွႆလူင်မိူင်းတႆးႁဝ်း ႁႂ်ႈမၼ်းပေႃးမၼ်ႈၵိုမ်းယူႇ လွင်ႈတၢင်းၼၢင်းႁၵ်ႉပီႈယူႇ ထိုင်ပေႃးၼမ်ႉၶူင်းႁႅင်ႈၵႂႃႇၵေႃႈဢမ်ႇလိုမ်း ၸၢႆးဢိူၺ်း ၶၼ်ၸႂ်ၼၢင်း ႁွင်ႉယၢမ်းၼူၵ်ႉတွင်ႉလေႃႇဢွၼ်ႇ ႁွင်ႉယူႇၼိူဝ်မႆႉၵိင်ႇႁႅင်ႈ မၼ်းၵႅၼ်ႇမိူၼ်ၼၢင်း မွင်းပႂ်ႉၸၢႆးယူႇ ၵုသူဝ်ႇၼၢင်း သင်ပေမႃးႁၢႆၼႃႇၼေႃႈ။ ၵၢမ်ႇၼွင်ႉလႄႈပီႈ မၼ်းၼမ်ပၢၼ်ထူပ်းၵၼ်